ၽႂ်ဢွၵ်ႇတေႃးသၵေႃႈ မၼ်းသုမ်း။ ပွၵ်ႈၼိုင်ႈ ၸဝ်ႈသြႃႇလူင် ၸုၼ်းလုၼ်း ယၢမ်ႈပၼ်ၶေႃႈသင်ႇသွၼ်ဝႃႈ မိူဝ်ႈႁဝ်းပဵၼ်ၵူၼ်းႁိူၼ်းၼၼ်ႉ ယွၼ်ႉႁဝ်းပဵၼ်ၵူၼ်းႁဵတ်းၵိၼ်ၵၢၼ်ႁႆႈ သႂ်ႉၵိၼ်ၵၢၼ်ၼႃးလႄႈ သမ်ႉလႆႈလဵင်ႉဝူဝ်းလဵင်ႉၵႂၢႆး။ ၼႂ်းဝူဝ်းၸိူဝ်းၼၼ်ႉ ဝူဝ်းသူဝ်းဝူဝ်းငၢၼ်ၵေႃႈ သမ်ႉပႃး။ မၢင်ပွၵ်ႈမၢင်လႂ် တူဝ်ၼိုင်ႈလႄႈတူဝ်ၼိုင်ႈ ၶဝ်သမ်ႉတေႃးၵၼ်။ ပေႃးပဵၼ်တူဝ်ဢၼ်ငၢၼ်ၼၼ်ႉပႄႉသေ တူဝ်ဢမ်ႇပေႃးငၢၼ်ၼၼ်ႉ သမ်ႉသုမ်း ႁဵတ်းၼႆ။ ပေႃးတေႃးၵၼ် ပၢတ်ႇၵၼ်ယဝ်ႉၼႆ လိူတ်ႈဢွၼ်ႇယွႆႉဢွၵ်ႇမႃး ၸွမ်းငဝ်ႈၶဝ်သေ ၽႅတ်းႁူဝ်ၶဝ်ယူႇ။ ၸင်ႇဝႃႈ ၶႃသွင်တူဝ်ၼႆႉ ဢဝ်တေႃးသၶႃ ၶဵင်ႇတႃႉၵၼ်။ တေႃးသဢၼ်ဝႃႈၼႆႉ မၼ်းပဵၼ်ထၢတ်ႈ ဢၵၼ်ႇတု ၸူဝ်ႈၵႅပ်ႉၵမ်းၵူၺ်း။ မၼ်းမိူၼ်ၼင်ႇ ၵူၼ်းလၵ်းလိင်း မေႃပၢႆႈမႅပ်း ပိၵ်ႉသမ်ႉသွင်ၶႃ ၵႃႈၶႂ်ႈတေႃးၵၼ် တၢၼ်ႇႁိုဝ်ၵေႃႈ တိုၼ်းဢမ်ႇတိူဝ်ႉတေႃးသၼၼ်ႉလႃးလႃး။ ၶၼ်ႇထႃႇတူဝ်ႁဝ်း ဢၼ်ယွမ်းႁပ်ႉတေႃးသၼႆႉၵူၺ်းဢေႃႈ။ ၽႅတ်းႁူဝ်ဢွၼ်ႇမၼ်းသေ ၵိုတ်းဝႆႉတၢင်းလင်ယူႇ။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆသေ ယႃႇပေၵႂႃႇယိူင်ႈဢၢႆႈသွင်တူဝ်ၼၼ်ႉသေ ယွမ်းႁပ်ႉတေႃးသ ဢၼ်မေႃပၢႆႈမႅပ်းၼၼ်ႉ။ ပေႃးယွမ်းႁပ်ႉၵေႃႈ တေလႆႈၺႃးၸိူင်ႉၼင်ႇၶႃၼၼ်ႉယဝ်ႉ။ လူဝ်ႇဢဝ်မၢၵ်ႇတႃၺၢၼ်ႇသေ တူၺ်းႁႂ်ႈႁၼ်ဢေႃႈ ၼႆယူႇ။ လိူဝ်ၼၼ်ႉ ဢၼ်ပဵၼ်တူၼ်ၶူး ၸဝ်ႈသြႃႇလူင်မိၼ်းၵုၼ်းၵေႃႈ ယၢမ်ႈလၢတ်ႈဝႆႉဝႃႈ ႁဝ်းႁွတ်ႈမႃးၼႂ်းလေႃးၵၼႆႉ ယႃႇပေၵႂႃႇၽိတ်းၵၼ်တင်းလေႃးၵထမ်ႇ။ ပေႃးၽိတ်းၵၼ် ႁဝ်းပဵၼ်ၽၢႆႇသုမ်းတႃႇသေႇၵူၺ်း။ လေႃးၵထမ်ႇဢၼ်ဝႃႈၼႆႉ မၼ်းဢမ်ႇတွၼ်ႉပဵၼ်မႃး ၼင်ႇဢၼ်ႁဝ်းၶႂ်ႈပဵၼ်၊ မၼ်းပဵၼ်ၸွမ်းၼင်ႇဢၼ်မၼ်းၶႂ်ႈပဵၼ်ၼၼ်ႉၵူၺ်း။ ႁဝ်းသမ်ႉလူဝ်ႇမေႃယူႇၸွမ်းမၼ်း ႁႂ်ႈသၢင်ႇထုၵ်ႇၼၼ်ႉဢေႃႈ။ မၢင်ပွၵ်ႈမၢင်လႂ် လေႃးၵထမ်ႇၼႆႉ ႁဝ်းတေၸၢင်ႈထူပ်းၺႃး ဢၼ်ႁဝ်းဢမ်ႇထုၵ်ႇၸႂ်ၵေႃႈ တေႃႈတေမီး။ ပိၵ်ႉသမ်ႉၶႂ်ႈထူပ်းၺႃး လွင်ႈထုၵ်ႇၸႂ်ၵေႃႈယဝ်ႉ လွင်ႈဢမ်ႇထုၵ်ႇၸႂ်ၵေႃႈယဝ်ႉ ႁဝ်းသမ်ႉလူဝ်ႇမေႃယူႇသဝ်းၸွမ်းဢေႃႈ။ တေဢမ်ႇလႆႈသၢၼ်ၶတ်းမၼ်း ၵႂႃႇၽိတ်းမၼ်းလႃးလႃး ၼႆယူႇ။